မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်း ၵဵဝ်ႇလူၺ်ႈလွင်ႈမိူင်းၶိဝ်းပႃး။ မိူဝ်ႈလဵဝ် ဝၢၼ်ႈမိူင်းၶဝ်ၼႆႉၵေႃႈ ၾႆးၾႃႉလပ်းမွတ်ႇ ၶႂ်ႈဝႃႈပတ်းပိုၼ်ႉတူဝ်ႈမိူင်း။ လိူဝ်သေၼၼ်ႉၵေႃႈ မႃးလဵပ်ႈႁဵၼ်းတူၺ်းဝႃႈ မိူင်းၶိဝ်းပႃးၼႆႉ ပဵၼ်ၸိူင်ႉႁိုဝ် ယွၼ်ႉၵွပ်ႈပိူဝ်ႈသင်လႄႈ သမ်ႉပဵၼ်မႃးၸိူင်ႉၼႆ လႄႈၸိူဝ်းၼႆႉ ႁဝ်းၶႃႈႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉၶႃႈၼႃႇ ပၼ်ႁႃပတိၶၢတ်ႈ လွင်ႈၾႆးၾႃႉလပ်းမွတ်ႇၼႆႉ ယင်းၵႄႈဢမ်ႇပႆႇလႆႈၼႆဢေႃႈ။ ပဵၼ်သမ်ႉဝႃႈ မီးလၢႆလၢႆမိူင်း ယိုၼ်ႈမိုဝ်းတႃႇတေၸွႆႈဝႃႈၼႆသေတႃႉ ၵူၺ်းၵႃႈဝႃႈ ဢမ်ႇလႆႈဝႃႈၸွႆႈလၢႆၶႃႈၼႃႇ မီးၶေႃႈၼွင်ႉငိူၼ်ႈၶႆ။ ၵွပ်ႈပိူဝ်ႈၸိူင်ႉၼၼ်ယဝ်ႉၶႃႈ ႁဝ်းမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ လွင်ႈတၢင်းတီႈဢၼ်ႁဵတ်းႁႂ်ႈၾႆးၾႃႉလပ်းမွတ်ႇၶႃႈ။ ႁူင်းၾႆးၾႃႉၶိဝ်းပႃးၶဝ်ၼႆႉ မီးဢႃႇယုဢသၢၵ်ႈ ၸႂ်ႉၵၢၼ်ၸႂ်ႉငၢၼ်းမႃး ႁိုင်ႁႅင်းၼႃႇဢႃးလႃးယဝ်ႉၼၼ်ႉၼႃႇၼေႃႈ။ ၾၢႆႇၼိုင်ႈၵေႃႈ ဢမ်ႇလႆႈမီးလွင်ႈပတ်းပူဝ်ႇလူမႄးလႄႈ မၼ်းႁဵတ်းႁႂ်ႈၶိူင်ႈၸၢၵ်ႈမၼ်းၼၼ်ႉ ၵွႆၵႂႃႇသေ ၾႆးၾႃႉလပ်းမွတ်ႇၼႆၶႃႈ။ ၶိဝ်းပႃးဢမ်ႇမီးငိုၼ်းၼွၵ်ႈမိူင်းပဵင်းပေႃး တီႈတေသိုဝ်ႉၼမ်ႉမၼ်းလိပ်းၶဝ်ႈမႃးသႂ်ႇလႆႈၼႂ်းႁူင်းၾႆးၾႃႉ။ ၽၢႆႇၼိုင်ႈၵေႃႈ လွင်ႈၸွႆႈထႅမ်ဢၼ်လုၵ်ႉမႃးတီႈမိူင်းဢူၺ်းလီ မိူဝ်ႈၵႃႈၵွၼ်ႇပူၼ်ႉမႃး မိူၼ်ၸိူင်ႉၼင်ႇ မိူင်းဝေႇၼေႇၸူၺ်ႇလႃးလႄႈ မိူင်းမႅၵ်ႉသီႇၵူဝ်ႇလႄႈ ၸိူဝ်းၼႆႉၵေႃႈ မီးလွင်ႈလူတ်းယွမ်းၵႂႃႇၼႆၶႃႈဢေႃႈ။ တွၼ်ႈထီႉသွင်ၶႃႈ ၽွၼ်းတုမ်ႉယွၼ်ႈတေႃႇၵူၼ်းဝၢၼ်ႈၵူၼ်းမိူင်း မွၵ်ႈ 11 လၢၼ်ႉၵေႃႉ။ ပေႃးဝႃႈၾႆးၾႃႉလပ်းမွတ်ႇယဝ်ႉၼႆၵေႃႈ ၼႆ ၾႆးၾႃႉၼႆႉ မၼ်းသမ်ႉမီးလွင်ႈၵမ်ႉၸွႆႈ လွင်ႈႁဵတ်းဢွၵ်ႇၼမ်ႉဝႃႈ သူင်ႇၼမ်ႉဝႃႈ ႁဵတ်းၸိူင်ႉၼႆပႃး ဢမ်ႇၸႂ်ႈ။ မိူဝ်ႈဝႃႈၾႆးၾႃႉဢမ်ႇမႃး ၼမ်ႉၵေႃႈဢမ်ႇလႆႈမိူၼ်ၵၼ်။ ဢႃႇႁႃႇရတၢင်းၵိၼ် ဢၼ်သႂ်ႇဝႆႉတီႈၼႂ်းတူႈယဵၼ်ၼၼ်ႉၵေႃႈ မၼ်းၼဝ်ႈမၼ်းမဵၼ် မၼ်းၵွႆၵႂႃႇၶႃႈ။ ႁူင်းၵၢၼ် ႁူင်းငၢၼ်းဝႃႈ ႁူင်းႁဵၼ်းဝႃႈ သင်ဝႃႈၸိူဝ်းၼႆႉၵေႃႈ လႆႈပိၵ်ႉဢိုတ်းဝႆႉ ႁဵတ်းၼႆဢေႃႈ။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ ဝူၼ်ႉၼမ်ၶမ်ၸႂ်ၼေႃႈ။ မၢင်ၸိူဝ်းၵေႃႈ ဢွၵ်ႇမႃးၼင်ႈ ဢွၵ်ႇမႃးပႆ ၸွမ်းတႃႈၸွမ်းတၢင်း၊ မၢင်ၸိူဝ်းၵေႃႈ ၼႄၾၢင်ႁၢင်ႈ လွင်ႈဢမ်ႇႁၢၼ်ႉၸႂ် ၼႄၵၢင်ၸႂ်တေႃႇ လူင်ပွင်ၸိုင်ႈဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ တၢင်းၾၢႆႇလူင်ပွင်ၸိုင်ႈၶိဝ်းပႃးတႄႉၵေႃႈ ၵၢဝ်ႇၼႄဝႃႈ လွင်ႈတၢင်းတီႈဢၼ်ပဵၼ်ၸိူင်ႉၼႆတႄႉၵေႃႈ မၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ ဢမေႇရိၵၢၼ်ႇၶဝ်ၼၼ်ႉ မီးလွင်ႈၶွမ်ႈၶတ်းတေႃႇၶိဝ်းပႃး ၸိူင်ႉၼႆၼၼ်ႉၼႃႇၼေႃႈ။ မိူဝ်ႈလဵဝ်ၼႆႉၵေႃႈ မီးမိူင်းယႂ်ႇမိူင်းလူင်ၶႃႈၼေႃႈ တီႈဢၼ်တေယိုၼ်ႈမိုဝ်းၶဝ်ႈၸွႆႈၶိဝ်းပႃးၼႆၶႃႈ။ ၵူၺ်းၵႃႈဝႃႈ ဢၼ်ပိူၼ်ႈတေမႃးၸွႆႈၼၼ်ႉ မၼ်းသမ်ႉဢမ်ႇၸႂ်ႈလႄႈဝႃႈ တေမႃးၸွႆႈလၢႆလၢႆ မီးၶေႃႈၼွင်ႉငိူၼ်ႈၶႆမၼ်းၼႆဢေႃႈ။ မိူၼ်ၸိူင်ႉၼင်ႇ ၼိုင်ႈၼႆႉပဵၼ်ၶႄႇၼႆၶႃႈ။ ၶႄႇၼႆႉၵေႃႈ တေလႆႈဝႃႈပဵၼ်တီႈပိုင်ႈယႂ်ႇလူင် ၾၢႆႇထႅၵ်ႉၼူဝ်ႇလူဝ်ႇၸီႇ လႄႈ ၶူင်းသၢင်ႈပိုၼ်ႉထၢၼ် ၾၢႆႇႁႅင်းထၢတ်ႈၵေႃႈဝႃႈလႆႈၼႆဢေႃႈ။ သင်ၸိူဝ်ႉၼင်ႇဝႃႈ ၶိဝ်းပႃး ႁပ်ႉတၢင်းၸွႆႈတီႈၶႄႇ ပေႃးဝႃႈၼႆၸိုင် တေလႆႈႁပ်ႉငိုၼ်းၵူႈၶၢဝ်းယၢဝ်းလႄႈ ၶႄႇၶဝ်တေသူင်ႇဢိၼ်ႇၸိၼ်ႇၼီႇယႃႇၼႆႉ မႃးၸွႆႈမႄးပၼ် ႁူင်းၸၢၵ်ႈၾႆးၾႃႉ ႁူမ်ႈပႃးထိုင်သူင်ႇမႃးပၼ် ဢၼ်ပဵၼ် ၶဝ်ႁွင်ႉဝႃႈ သူဝ်ႇလႃႇသႄးလ် တင်းၼမ်တင်းလၢႆ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ လွင်ႈဢၼ်ၶိဝ်းပႃးတေလႆႈပၼ်ၶႄႇသမ်ႉၼႆ တေလႆႈပၼ်ၶႂၢင်ႉၶႄႇၼႆႉ မႃးတင်ႈထၢၼ် ၵဵပ်းၶေႃႈမုၼ်းတီႈၼႂ်းၶိဝ်းပႃးၶႃႈ ပိူဝ်ႈတႃႇလၵ်ႉလွမ်ထွမ်ႇ လွင်ႈတူင်ႉၼိုင်ၾၢႆႇတၢင်းၵၢၼ်သိုၵ်းၶွင်ဢမေႇရိၵၢၼ်ႇ ၼႂ်းသမုတ်ႉတရႃႇဢႅတ်ႉလႅၼ်ႇတိၵ်ႉၼႆႉၶႃႈ။ လွင်ႈၼႆႉတႄႉၵေႃႈ ပဵၼ်လွင်ႈတီႈဢၼ်ဢမေႇရိၵၢၼ်ႇ ယွမ်းႁပ်ႉဢမ်ႇလႆႈၼႆဢေႃႈ။ မႃးထႅင်ႈထီႉသွင် ရတ်ႉသျႃးၶႃႈ။ ရတ်ႉသျႃးၼႆႉၵေႃႈ ယၢမ်ႈပဵၼ်ပီႈဢၢႆႈလူင် မိူဝ်ႈၽွင်းပၢၼ်ပၢင်တိုၵ်းယဵၼ်ၼႆဢေႃႈ။ မိူဝ်ႈလဵဝ် ရတ်ႉသျႃးၼႆႉၵေႃႈ ၽွမ်ႉတီႈတေယိုၼ်ႈမိုဝ်းၸွႆႈၶိဝ်းပႃးထႅင်ႈၵမ်းၼိုင်ႈၶႃႈ။ သင်ဝႃႈၶိဝ်းပႃးႁပ်ႉတၢင်းၸွႆႈတီႈရတ်ႉသျႃးၼႆၵေႃႈ တေလႆႈၼမ်ႉမၼ်းဢၼ်ၶၼ်ထုၵ်ႇမၼ်းၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ဢၼ်တေလႆႈလႅၵ်ႈၼၼ်ႉသမ်ႉၼႆ တေလႆႈပၼ်ၶႂၢင်ႉႁႂ်ႈရတ်ႉသျႃးၼႆႉၶႃႈ မႃးၵိုတ်းႁိူဝ်းတိုၵ်းလႄႈ ႁိူဝ်းလမ်ၼမ်ႉၼိဝ်းၶလီးယႃး တီႈမိူင်းၶဝ်ၼႆဢေႃႈ။ မႃးထႅင်ႈထီႉသၢမ်ၶႃႈ ဢမေႇရိၵၢၼ်ႇ။ သင်ၸိူဝ်ႉၼင်ႇဝႃႈ ၶိဝ်းပႃးႁပ်ႉတၢင်းၸွႆႈတီႈဢမေႇရိၵၢၼ်ႇ ပေႃးဝႃႈၼႆၸိုင်ၼႆ ဢမေႇရိၵၢၼ်ႇၵေႃႈတေဢၼ်လွၵ်ႉပႅတ်ႈႁိူဝ်းတၢင်ႇၼမ်ႉမၼ်းၶႃႈၼေႃႈ ဢၼ်ႁဵတ်းႁၢမ်ႈဝႆႉယူႇၼၼ်ႉၼႆ ၶဝ်ႈၵိုတ်းတီႈၼႂ်းမိူင်းၶိဝ်းပႃးၵမ်းလဵဝ်ၼႆဢေႃႈ။ ပေႃးယဝ်ႉၵေႃႈ မီးလွင်ႈယုၵ်ႉလိူၵ်ႈ လွင်ႈၶွမ်ႈၶတ်းတေႃႇၶိဝ်းပႃးၶႃႈၼေႃႈ ပိူဝ်ႈတႃႇပူၵ်းပွင်ႁႂ်ႈပၢႆးမၢၵ်ႈမီး ႁႂ်ႈမၼ်းပေႃးၵႂႃႇလႆႈထႅင်ႈတၢင်းၼႃႈ ယဝ်ႉၵေႃႈမီးၼမ်ႉမၼ်းၸႂ်ႉတိုဝ်းဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ လွင်ႈတီႈဢၼ်ၶိဝ်းပႃးတေလႆႈပၼ်ၼၼ်ႉသမ်ႉၼႆ ၼႆႉတေလႆႈတတ်းၶၢတ်ႇပႅတ်ႈ တၢင်ႇဝၢၼ်ႈတၢင်ႇမိူင်း ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇဝႃႈ ႁႂ်ႈလိုပ်ႈပႅတ်ႈ ၽူႈမီးဢႃႇၼႃႇဢေႃးၸႃႇ ဢၼ်ပဵၼ်ၶႄႇဝႃႈ ရတ်ႉသျႃးဝႃႈ သင်ဝႃႈၸိူင်ႉၼႆၼႆႉ ဢွၵ်ႇမိူင်းၵႂႃႇၼႆၶႃႈ။ ပေႃးယဝ်ႉၵေႃႈ တေလႆႈယွမ်းႁပ်ႉၶိုၼ်း ၽူႈပၢႆႈၽေး မိူၼ်ၸိူင်ႉၼင်ႇဝႃႈ ၵူၼ်းတီႈဢၼ်ဢမ်ႇမီးဝတ်းဝႆႉႁႃႉ ၵူၼ်းႁဵတ်းၽိတ်းႁႃႉ တီႈဢၼ်ဢမေႇရိၵၢၼ်ႇၶဝ် ၺွပ်းလႆႈယဝ်ႉၵေႃႈ သူင်ႇပွၵ်ႈၶိုၼ်းမိူင်းၶိဝ်းပႃးၼၼ်ႉၼႆၵေႃႈ တေလႆႈႁပ်ႉၶိုၼ်း ၵူၼ်းပၢႆႈၽေးတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ပေႃးယဝ်ႉၵေႃႈ ပိုတ်ႇသဵၼ်ႈတၢင်းႁႂ်ႈၾၢႆႇပုၵ်ႉၵလိၵ ဢေႇၵၸူၼ်း တီႈဢၼ်ဢမေႇရိၵၢၼ်ႇယူႇပႃႈလင်ပၼ်ႁႅင်းၼၼ်ႉ ၶဝ်ႈမႃးၵဵဝ်ႇၼႂ်းတွၼ်ႈၼႆႉ တႅၼ်းလူင်ပွင်ၸိုင်ႈသိုၵ်းၼႆၼၼ်ႉယဝ်ႉၶႃႈ။ မိူဝ်ႈလဵဝ်ၼႆႉၶႃႈၼေႃႈ တၢင်းၾၢႆႇၶိဝ်းပႃးၵေႃႈ ဝူၼ်ႉၼမ်ၶမ်ၸႂ်ဢေႃႈ ဢမ်ႇႁူႉဝႃႈတေလႆႈႁပ်ႉ လွင်ႈတၢင်းၸွႆႈတီႈၽႂ်ၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈဝႃႈ မၼ်းၵေႃႈမီးၶေႃႈၼွင်ႇငိူၼ်ႈၶႆယူႇ ဢၼ်ဝႃႈၼၼ်ႉယဝ်ႉ။ သင်ၸိူဝ်ႉၼင်ႇဝႃႈ လိူၵ်ႈၶႄႇလႄႈတင်းရတ်ႉသျႃး ၾႆးၾႃႉၼႆႉလၢႆၶႃႈ။ ၵူၺ်းၵႃႈဝႃႈ မီးတိုဝ်ႉတၢင်းၸၢင်ႈၺႃး ဢမေႇရိၵၢၼ်ႇမိပ်ႇၼၼ်ႉၼႃႇၼေႃႈ။ မိပ်ႇၵေႃႈမိပ်ႇမႃး ဢမ်ႇသင်ထုၵ်ႇၸၢင်ႈၼႃႇလိူဝ်သေၵဝ်ႇ ႁဵတ်းၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶိဝ်းပႃးၼႆႉ မၼ်းပဵၼ်မိူင်းတီႈဢၼ်ယူႇၸမ်ၸမ်ၵၼ်တင်းဢမေႇရိၵႃးၵူၺ်းၼႆၶႃႈ။ ပေႃးဝႃႈလိူၵ်ႈဢမေႇရိၵႃးၼႆသမ်ႉ လႆႈၾႆး ပၢႆးမၢၵ်ႈမီးၵေႃႈ တေတိူဝ်းလီမႃး။ ၵူၺ်းၵႃႈဝႃႈ လူင်ပွင်ၸိုင်ႈသိုၵ်းၶွင်ၶိဝ်းပႃးၼႆႉသမ်ႉ ဢႃႇၼႃႇၸၢင်ႈလူတ်းယွမ်း ဢၼ်ဝႃႈၼၼ်ႉယဝ်ႉၶႃႈဢေႃႈ။ လွင်ႈတၢင်းသၢႆငၢႆမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၼႆဢေႃႈဝႃႈ ပီႈၼွင်ႉႁဝ်းၶႃႈလူး ဝူၼ်ႉဝႃႈ ၶိဝ်းပႃးတေလိူၵ်ႈတၢင်းလႂ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇမႃးလိုပ်ႈႁဵၼ်းတူၺ်း ၵဵဝ်ႇလူၺ်ႈလွင်ႈၶိဝ်းပႃးသေ ဢိတ်းၼိုင်ႈၶႃႈ။ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈမိူင်းၼႆႉတႄႉၵေႃႈ ႁႂ်ႈႁဝ်းၶႃႈဝၢႆႇပွၵ်ႈၵႂႃႇၶိုၼ်း မိူဝ်ႈၽွင်းပီ 1950 ၼႆဝႃႈ ၶိဝ်းပႃးၼႆႉ ပဵၼ်ၵူၼ်းတီႈယႂ်ႇတီႈသုတ်း ၼႂ်းပၢင်ႇလၢႆႇၶႄႇရိပ်ႉပီႇယၼ်ႇၼၼ်ႉၼႆဢေႃႈ ၼႃႇ။ ၵူၺ်းၵႃႈဝႃႈ မိူင်းၶဝ်ၼႆႉၵေႃႈ ႁူပ်ႉထူပ်းၺႃးလွင်ႈၶွင်ႉၶမ် ဢၼ်လီဢီးလူယူႇမိူင်းၼိုင်ႈမိူၼ်ၵၼ် ၸိူင်ႉၼႆၶႃႈဢေႃႈၼေႃႈ။ ႁဵတ်းသင်လႄႈဝႃႈ မၼ်းပဵၼ်ၸိူင်ႉၼၼ်ၼႆ ပဵၼ်ယွၼ်ႉၵွပ်ႈပိူဝ်ႈ လၢႆးဢုပ်ႉပိူင်ႇၽွင်းငမ်းၵေႃႈဝႃႈလႆႈၶႃႈဢေႃႈ။ ၶိဝ်းပႃးၼႆႉ ဢုပ်ႉပိူင်ႇၽွင်းငမ်းလူၺ်ႈလၢႆးပိူင်ၶွမ်ႇမိဝ်ႇၼိတ်ႉၼႆၶႃႈ။ လူင်ပွင်ၸိုင်ႈၶဝ်ၼၼ်ႉ ၵုမ်းၵမ်ၵူႈမဵဝ်းၶႃႈ။ ဢမ်ႇဝႃႈတေပဵၼ်သိုဝ်ႇၶၢဝ်ႇႁႃႉ ၵၢၼ်ႁဵၼ်းၵၢၼ်သွၼ် ႁူမ်ႈပႃးထိုင်ၶၼ်ၵုၼ်ႇၵႃႉတၢင်းၶၢႆ ဢႃႇႁႃႇရတၢင်းၵိၼ် လႄႈၸိူဝ်းၼႆႉၶႃႈ။ ငိုၼ်းလိူၼ်ၵေႃႈ ပဵင်းၵၼ်မူတ်းၶႃႈဝႃႈၼႃႇ။ ဢလူဝ်ႇၶႃႈ ဢမ်ႇတွၼ်ႉယၢမ်ႈငိၼ်းတီႈလႂ်ၼေႃႈ။ တီႈၼႂ်းမိူင်းၶိဝ်းပႃးၼႆႉ ဢမ်ႇဝႃႈတေပဵၼ်မေႃယႃႁႃႉ ပဵၼ်ဢိၼ်ႇၸိၼ်ႇၼီႇယႃႇႁႃႉ ပဵၼ်ၵူၼ်းႁဵတ်းၵၢၼ်ဢီႈသင်ၵေႃႈယဝ်ႉ ပႃးၸဵမ်ပေႃႈဝၢၼ်ႈမႄႈဝၢၼ်ႈ ႁဵတ်းလွင်ႈမူတ်းသႂ်ၸိူဝ်းၼႆႉ ငိုၼ်းလိူၼ်ၼႆႉ လႆႈၽဵင်ႇပဵင်းၵၼ်မူတ်းၶႃႈ။ 1 လိူၼ်ၼႆႉၵေႃႈ တေလႆႈယူႇမွၵ်ႈ 20 ထိုင် 40 တွၼ်းၶႃႈ။ တေတူၵ်းငိုၼ်းထႆးယူႇ 700 တေႃႇထိုင် 1400 ဝၢတ်ႇၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈ ငိုၼ်းလိူၼ်ၼႆႉ လႆႈဢေႇၼႃႇၼေႃႈ ဢေႇၼႃႇ ၶဝ်သမ်ႉပေႃးဢမ်ႇၶႂ်ႈပေႃးၵိၼ် ႁဵတ်းၸိူင်ႉၼႆၼႃႇ။ ၶိဝ်းပႃးၼႆႉ ထုၵ်ႇဢမေႇရိၵၢၼ်ႇ ၶွမ်ႈၶတ်း ၶွမ်ႈသပိတ်ႉ တေႃႇမႃး ၶၢဝ်းတၢင်းႁိုင်မွၵ်ႈ 60 ပီ ၸိူဝ်းၼႆႉယဝ်ႉၶႃႈ။ ႁဵတ်းႁႂ်ႈဢၼ်ပဵၼ်ၶိူင်ႈၸၢၵ်ႈ ၶိူင်ႈၸႂ်ႉၶူဝ်းတိုဝ်းဝႃႈ ယႃႈယႃဝႃႈ ထႅၵ်ႉၼူဝ်ႇလူဝ်ႇၸီႇ ဢၼ်မႂ်ႇမႂ်ႇမၼ်းၸိူဝ်းၼႆႉၵေႃႈ ႁႃလႆႈယၢပ်ႇႁႅင်းၼႃႇၼႆဢေႃႈ။ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ လႆႈၵႂႃႇသိုဝ်ႉၶဝ်ႈသၢၼ် ၼမ်ႉတၢၼ်ႇ ၵိူဝ်ဝၢၼ် ၼမ်ႉမီႇ ၼမ်ႉမၼ်း ၶႆႇၵႆႇ ၼႂ်းၵႃႈၶၼ်ထုၵ်ႇ တီႈဢၼ်လူင်ပွင်ၸိုင်ႈၸတ်းပွင်ပၼ် ၸိူင်ႉၼၼ် ႁဵတ်းၼႆဢေႃႈၼေႃႈ။ ၵူၺ်းၵႃႈဝႃႈ တႃႇတေၸႂ်ႉတိုဝ်းၵိၼ်တင်းလိူၼ်တင်းလိူၼ်တႄႉ မၼ်းၵေႃႈဢမ်ႇပဵင်းပေႃးၼႆသေလႄႈ ၵူၼ်းဝၢၼ်ႈၶဝ်ၼႆႉၵေႃႈ လႆႈႁႃလၢႆးတၢင်း ႁႃသိုဝ်ႉၽိူမ်ႉထႅင်ႈ ၼႂ်းလွၵ်းၵၢတ်ႇ လပ်းသိင်ႇ ၼႂ်းလွၵ်းၵၢတ်ႇမိုတ်ႈ ဢၼ်ဝႃႈၼၼ်ႉယဝ်ႉဝႃႈၼေႃႈ။ ၵႃႈၶၼ်မၼ်းၵေႃႈၵႃႈၼၼ်ႉၼႃႇၼေႃႈ။ ပေႃးဝႃႈသိုဝ်ႉၼႂ်းလွၵ်းၵၢတ်ႇ တီႈမၼ်းလွၵ်းၵၢတ်ႇမိုတ်ႈ ဢၼ်ဝႃႈၼၼ်ႉ ဢၼ်ပိူၼ်ႈလွမ်ၶၢႆပၼ်ၵၼ်ၼၼ်ႉၼႃႇၼေႃႈ။ ဢေႃႈၶႃႈ ၵမ်းၼႆႉမႃးတူၺ်းထႅင်ႈၶႃႈ။ တီႈၶိဝ်းပႃးၼႆႉၼႃႇ ၵူၼ်းဝၢၼ်ႈၵူၼ်းမိူင်းၼႆႉ ဢလူဝ်ႇပဵၼ်ၵူၼ်းမေႃမႄးၵႂႃႇယဝ်ႉ ၸိူင်ႉၼႆဢေႃႈ။ ယွၼ်ႉဝႃႈ ပေႃးဝႃႈၶူဝ်းၶွင်ဢီႈသင်သေဢမ်ႇဝႃႈ တီႈဝႃႈမၼ်းၵွႆၵႂႃႇ လူႉၵႂႃႇၼေႃႈ ဢမ်ႇဝႃႈတေပဵၼ်ၵႃးႁႃႉ တူႈယဵၼ်ႁႃႉ ထီႇဝီႇႁႃႉၼႆ တႃႇတေႁႃသိုဝ်ႉလႆႈဢၼ်မႂ်ႇၼႆႉ မၼ်းယၢပ်ႇၼႆသေလႄႈ ၵႃႈလႆႈမႄးယဝ်ႉမႄးထႅင်ႈ မႄးယဝ်ႉမႄးထႅင်ႈ ႁႄႉၵေႃႈ ၸႂ်ႉတိုဝ်းၵႂႃႇႁဵတ်းၼႆ ၸႂ်ႉတိုဝ်းၵႂႃႇႁဵတ်းၼႆၶႃႈဢေႃႈ။ ပဵၼ်သမ်ႉဝႃႈ မိူဝ်ႈလဵဝ်ၼႆႉ ဢိၼ်ႇထႃႇၼႅတ်ႉၼႆႉ တေမီး 4G 4G ယဝ်ႉဝႃႈၼႆသေတႃႉ ၵူၺ်းၼႃႇ ၵႃႈၶၼ်မၼ်းၵေႃႈၵႃႈ ဢိၼ်ႇထႃႇၼႅတ်ႉၵေႃႈ လူမ်ႉပဵၼ်မိူဝ်ႈပဵၼ်ပွၵ်ႈယူႇ ၸိူင်ႉၼႆဢေႃႈ။ ၶႃႈ ၵမ်းၼႆႉမႃးတူၺ်းထႅင်ႈ ၼႂ်းတွၼ်ႈၶွင် ၽဝၸၢတ်ႈပၢၼ်ၵူၼ်းမိူင်း ပဵၼ်သမ်ႉဝႃႈ ၽဝၸၢတ်ႈပၢၼ်ၼႆႉ တေတုၵ်ႉၶ တေယၢပ်ႇၽိုတ်ႇ ငိုၼ်းလိူၼ်လႆႈဢေႇ ဢမ်ႇလႆႈၼမ်ဝႃႈၼႆသေတႃႉ ၵူၺ်းၵႃႈဝႃႈ ၵူၼ်းၶိဝ်းပႃးၶဝ်ၼႆႉ လႆႈၸႂ်ထွမ်ႇၽဵင်းၵႂၢမ်းၼႃႇ ပေႃးယဝ်ႉၵေႃႈ လႆႈၸႂ်ၵိၼ်ၵျေႃႇလေႃႇၵွၵ်း လႆႈၸႂ်ၵျေႃႇၵျေႃႇမူၼ်ႈမူၼ်ႈၼႃႇ ၼႆဝႃႈၼႃႇ ပီႈၼွင်ႉႁဝ်းၶႃႈ။ ၸိူဝ်းၶဝ်ၼႆႉၵေႃႈ ၵႆႉပိုတ်ႇၽဵင်းၵႂၢမ်းၶႃႈၼေႃႈ။ ၵႆႉလႆႈငိၼ်းသဵင်တွႆႇတိုင် သဵင်ၽဵင်းၵႂၢမ်း ၵျေႃႇၵျေႃႇမူၼ်ႈမူၼ်ႈလူင်ဝႆႉ ၸိူင်ႉၼႆဢေႃႈ။ မႃးတူၺ်းၼႂ်းတွၼ်ႈၵၢၼ်ႁဵၼ်းၵၢၼ်သွၼ်လႄႈ ပၢႆးယူႇလီ ၼႆႉၵေႃႈပဵၼ်လွင်ႈတီႈဢၼ်လူင်ပွင်ၸိုင်ႈၶဝ် ၽူမ်ႇၸႂ်တီႈသုတ်းဝႃႈ ယွၼ်ႉၵွပ်ႈပိူဝ်ႈဝႃႈ တီႈမိူင်းၶဝ်ၼႆႉ လုၵ်ႈဢွၼ်ႇႁဵၼ်းၾရီးၶႃႈ။ ပေႃးယူႇဢမ်ႇလီၵိၼ်ဝၢၼ်ၼႆၵေႃႈ ၵႂႃႇယႃတူဝ်လႄႈ ၸိူဝ်းၼႆႉၵေႃႈ ဢမ်ႇသဵင်ႈၵႃႈမၼ်း ႁဵတ်းၼႆၶႃႈ။ မိူင်းၶိဝ်းပႃးၼႆႉ တေလႆႈဝႃႈပဵၼ်မိူင်းတီႈဢၼ်လွတ်ႈၽေးယူႇမိူင်းၼိုင်ႈမိူၼ်ၵၼ် ႁဵတ်းၼႆဢေႃႈ။ ဢေႃႈၶႃႈ မိူဝ်ႈလဵဝ်တႄႉၵေႃႈ ၶဝ်ႁူပ်ႉထူပ်းၺႃးယူႇ မိူဝ်ႈလဵဝ်ၼႆႉ တေလႆႈဝႃႈပဵၼ်လွင်ႈၶွင်ႉၶမ်လူင်ပွၵ်ႈၵမ်းယႂ်ႇၵေႃႈဝႃႈလႆႈဢေႃႈ။ ၾႆးၾႃႉၼႆႉ လပ်းမွတ်ႇၼႆႉ ၶႂ်ႈဝႃႈပတ်းပိုၼ်ႉတူဝ်ႈမိူင်းၼႆၶႃႈၼႃႇ မၼ်းၵေႃႈတိူဝ်ႉၶိူၵ်ႈတေႃႇလွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်တႄႉတႄႉဝႃႈဝႃႈ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ လႆႈႁူပ်ႉထူပ်းႁၼ်ဝႃႈ တီႈမိူင်းၶိဝ်းပႃးၼႆႉၵေႃႈ မီးၵူၼ်းပၢႆႈၽေးမိူၼ်ၵၼ်ၼႆၶႃႈၼေႃႈ။ ၸိူဝ်းၶဝ်ၼႆႉၵေႃႈ လႆႈဢွၼ်ၵၼ်ပၢႆႈၽေးၵႂႃႇယူႇတၢင်ႇတီႈတၢင်ႇမိူင်း။ ဢထိၵပိူင်လူင်မၼ်းၼႆႉတႄႉၵေႃႈ ၵူၼ်းၼုမ်ႇၵူၼ်းသၢဝ်ၶႃႈ ပွႆႇၽႃႈပႅတ်ႈ ဝၢၼ်ႈၵိူတ်ႇမိူင်းၼွၼ်းႁိူၼ်းယေးႁဵဝ်ၵေႃႈ ပၢႆႈၵႂႃႇတၢင်ႇဝၢၼ်ႈတၢင်ႇမိူင်း ၵႂႃႇႁဵတ်းၵၢၼ် ပိူဝ်ႈတႃႇႁႂ်ႈမီးၽဝ ဝႃႈ ၸၢတ်ႈပၢၼ်တီႈလီလိူဝ်လႄႈ ၸိူဝ်းၼႆႉၼႆဢေႃႈ။ ဢူဝ်ႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းၼႆၵေႃႈ ထၢမ်မႃးလႆႈ၊ ဢမ်ႇၼၼ် ၶႂ်ႈၽိူမ်ႉထႅမ်ၶေႃႈမုၼ်းၵေႃႈ ၽိူမ်ႉထႅမ်မႃးလႆႈၶႃႈၼႃ။ ယိၼ်းၸူမ်းယႂ်ႇၼမ်ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။